ၽႅတ်ႉတရႄႇၵေႃႈ ထွမ်ႇႁႂ်ႈသုတ်း။ ၵွပ်ႈမီးၵူၼ်းပႆႇၶဝ်ႈၸႂ်လႄႈ ဢမ်ႇႁူႉတႄႉတႄႉ သမ်ႉၶႂ်ႈလၢတ်ႈ ႁၼ်ပိူၵ်ႇၼွၵ်ႈမၼ်းၵူၺ်း ဢမ်ႇတူၺ်းႁၼ်ထိုင်လွၼ်ႉၵႅၼ်ႇမၼ်းသေ ၽွၼ်းလီ NCA ၼၼ်ႉ ပၼ်သင်တႃႇၵူၼ်းမိူင်းလႄႈ ပၼ်သင်တႃႇၸိူဝ်ႉၸၢတ်ႈ။ ၶႂ်ႈလၢတ်ႈဝႃႈ မီးၵူၼ်းၶႂ်ႈယႃႉ ႁႂ်ႈပိူၼ်ႈႁၼ်ဝႃႈ NCA ၼၼ်ႉ ပဵၼ်တၢင်းၽိတ်း RCSS ၵႃႈၼၼ်ႉၵူၺ်း။ ထွမ်ႇတူၺ်းၵၼ်လီလီၶႃႈ။ ၼိုင်ႈ NCA မိူဝ်ႈၼၼ်ႉ ၸွင်ႇမၼ်းမိူၼ် NCA ဝၼ်းမိူဝ်ႈၼႆႉ။ ဢဝ်ငမ်းယဵၼ် မိူဝ်ႈပူၼ်ႉမႃး မီးၵႃႈတႆးလႄႈမၢၼ်ႈၶဝ်ၵူၺ်း ဢမ်ႇမီးၽႂ်မႃးပဵၼ်သၢၵ်ႈသေႇ။ တႄႇမိူဝ်ႈလႂ်ၵေႃႈ ယူႇတီႈမၢၼ်ႈၶဝ် တေယႃႉဢဝ်တပ်ႉသိုၵ်းႁဝ်း ႁဵတ်းပဵၼ်ပျီႇတုၸိတ်ႉ မိူဝ်ႈလႂ်ၵေႃႈ ယူႇတီႈၸႂ်မၢၼ်ႈ။ NCA ဝၼ်းမိူဝ်ႈၼႆႉ ၽႂ်ပဵၼ်ၵေႃႉယႃႉ ၽႂ်ပဵၼ်ၵေႃႉႁႃတၢင်းၽိတ်း ၽႂ်ပဵၼ်ၵေႃႉယိုဝ်း ၽႂ်ဢွၼ်တၢင်း သၢၵ်ႈသေႇ UN လႄႈ ၵူၼ်းၼွၵ်ႈမိူင်းၶဝ် တေလႆႈႁၼ် တေလႆႈတူၺ်းၸွမ်း။ ၵွပ်ႈမၢၼ်ႈလုမ်းယၢၼ်ႇၵဵမ်းၵၢၼ်မိူင်း တီႈဢၼ်ၸဝ်ႈပဝ်ႈဢဝ်ငမ်းယဵၼ်ပွၵ်ႈၼႆႉ လႆႈပဵပ်ႇၶဝ် ၶဝ်ထိုင်ၶႂ်ႈၶိုၼ်းယႃႉ ႁႃလွၵ်းလၢႆး။ ၼိုင်ႈ ၽႂ်တေဢမ်ႇလႆႈၽၢတ်ႇဢွၵ်ႇ။ သွင် ၼႂ်းမိူင်းႁူမ်ႈတုမ် တေလႆႈမီးတပ်ႉသိုၵ်းမၢၼ်ႈၶဝ်ၸုမ်းလဵဝ်ၵူၺ်း ဢၼ်ဝႃႈၼၼ်ႉ မၢၼ်ႈသၢင်ႈပၼ်ႁႃမႃးယဝ်ႉပွၵ်ႈၼိုင်ႈ။ ထိုင်မႃးယၢမ်းၼႆႉ ႁဵတ်းသင်ဢမ်ႇလႆႈ ၸင်ႇၸႂ်ႉလွၵ်းလၢႆးၵၢၼ်ၽဵဝ်ႈမူၺ်ႉယႃႈမႃႉ မႃးပဵၼ်ၶေႃႈဢၢင်ႈ ထၢင်ႇဝႃႈၵူၼ်းၼွၵ်ႈမိူင်းၶဝ်တေဢမ်ႇႁူႉ။ မိူဝ်ႈပူၼ်ႉမႃး 5-6 ပီ မီး RCSS ၵူၺ်း ၶတ်းၸႂ်ၽဵဝ်ႈမူၺ်ႉယႃႈမႃႉ။ မၢၼ်ႈသမ်ႉၸွမ်းယႃႉၸွမ်းၵဝ်း ဢမ်ႇၶႂ်ႈႁႂ်ႈႁဝ်းမီးၵၢၼ်ၽဵဝ်ႈမူၺ်ႉ။ သင်ၵူၼ်းၸိူဝ်းဢမ်ႇႁၼ်လီၸွမ်း NCA ၼၼ်ႉ ႁၼ်ထိုင်ၶႃႈႁိုဝ်။ ဢၼ်မၢၼ်ႈဢဝ်ယႃႈမႃႉမႃးတႅၼ်းမၢၵ်ႇၵွင်ႈသေ ဢဝ်ယႃႈမႃႉမႃးႁဵတ်းပဵၼ်ဢတိမ်း ယေႇသျႄးၶျွင်း ပၼ်ၼေႃႇတႅၼ်းၶိူဝ်းႁဝ်းလႄႈ ၼုမ်ႇထဝ်ႈယိင်းၸၢႆးၵိၼ်။ ထိုင်ပေႃးလႆႈပဵၼ်ၵူၼ်းၽၢၼ်ၵူၼ်းၵွတ်ႇ ဢမ်ႇလွတ်ႈသေဝၢၼ်ႈသေဝဵင်း ပႃးၵၼ်တၢႆတင်းပဵၼ် သိုၵ်းယဵၼ်ယႃႈမႃႉၼၼ်ႉ မီးၽူႈၼမ်းတႆးၵေႃႉလႂ် ဢဝ်ၸႂ်သႂ်ႇၼိူဝ်ၵူၼ်းမိူင်းၸိုင်ႈတႆးႁဝ်းသေ ဢဝ်လွင်ႈၽဵဝ်ႈမူၺ်ႉယႃႈမႃႉ မႃးပဵၼ်ၶေႃႈမၵ်းမၼ်ႈ ၼႂ်းၶေႃႈတူၵ်းလူင်းဢဝ်ငမ်းယဵၼ် NCA တေႃႇၼႃႈသၢၵ်ႈသေႇၵူၼ်းၼွၵ်ႈမိူင်းၶဝ်။ ထၢမ်တူၺ်းၵူၼ်းမိူင်းႁဝ်းၶႃႈလူး ၸွင်ႇပဵၼ်ၽွၼ်းလီတႃႇၸိူဝ်ႉၸၢတ်ႈလႄႈ တႃႇဝၢၼ်ႈမိူင်းႁဝ်းၶႃႈႁႃႉ။ သွင် လွင်ႈၵူၼ်းမိူင်းတႆးႁဝ်း ထုၵ်ႇတပ်ႉသိုၵ်းမၢၼ်ႈၶဝ် ဢုပ်ႉပိူင်ႇမိူင်းတႆးမႃး 60 ပီပၢႆ ပႆႇမီးၽႂ်ႁတ်းလၢတ်ႈၵဵမ်းၵၢၼ်မိူင်း တပ်ႉသိုၵ်းႁဝ်းၵေႃႈ တိုၵ်ႉလူမ်ႉလူမ်ႉလုၵ်ႉလုၵ်ႉ ထုၵ်ႇသိုၵ်းမၢၼ်ႈၶဝ် ၶဝ်ႈမႃးပူၼ်ႉပႅၼ်ၼႂ်းမိူင်းၸိုင်ႈတႆးႁဝ်းသေ ပေႉတဵၵ်းၼဵၵ်းတဵင် လူလၢႆၶႃႈတၢႆၵူၼ်းမိူင်းႁဝ်း တေဢဝ်လၢႆးလႂ်ၵႄႈၶိုၼ်း။ ၼႂ်းမိူဝ်ႈၵူၼ်းမိူင်းႁဝ်းၵေႃႈ ပႆႇပွင်ႇၸႂ်ၵဵမ်းၵၢၼ်မိူင်း ၼႂ်းမိူဝ်ႈတပ်ႉသိုၵ်းႁဝ်းၵေႃႈ တိုၵ်ႉယူႇၵၼ်ပဵၼ်ပွၵ်ႉပဵၼ်ယွမ်ႇ ပႆႇႁၼ်တၢင်းတီႈတေၽွမ်ႉၵၼ်လႆႈ ၸင်ႇၸႂ်ႉၵဵမ်းၵၢၼ်မိူင်းဢဝ်ငမ်းယဵၼ် ၼိုင်ႈ ႁႂ်ႈပဵၼ်ၶၢဝ်းယၢမ်းတႃႇၶွတ်ႇၽွတ်ႈၶွတ်ႇႁႅင်း၊ သွင် ႁႂ်ႈပဵၼ်ၶၢဝ်းယၢမ်းတႃႇၵူၼ်းမိူင်းႁဝ်း တူင်ႉတိုၼ်ႇလုၵ်ႉၶိုၼ်ႈမႃးတိုၵ်းသူၼ်း ႁႂ်ႈၵူၼ်းမိူင်းႁဝ်းပွင်ႇၸႂ်။ ၼႂ်းၶၢဝ်းယၢမ်းဢဝ်ငမ်းယဵၼ် NCA ထိုင်ဝႃႈသိတ်ႉထိလွင်ႈထၢင်ႇႁၢင်ႈ ဢမ်ႇလႆႈတဵမ်ပၢၵ်ႇၵေႃႈ ပေႃးမေႃဢဝ် ပေႃးမေႃႁဵတ်း တေပဵၼ်ၶၢဝ်းယၢမ်းတိုဝ်ႉတၢင်းတီႈလီ။ ပူၼ်ႉမႃး 5-6 ပီယဝ်ႉ ႁဝ်းယင်းတိုၵ်ႉၵုမ်ႇမႃးသႄႉၼႄးၵၼ်သေ ပႆႇလႆႈၼမ်ႉတွၼ်းၽွၼ်းလီသင်။ မၢင်ၸိူဝ်းသမ်ႉပၢႆၼႄဝႃႈ NCA ဢမ်ႇလီ ပႆႇႁူႉတီႈပွင်ႇမၼ်း ပႆႇႁၼ်ၵႃႈၶၼ်လွင်ႈ NCA။ သၢမ် ၵၢၼ်တေဢုပ်ႇမၢၼ်ႈ တေဢဝ်သင်လၢတ်ႈတေႃႇၶဝ် ႁႂ်ႈႁဝ်းပေႃးတေဢုပ်ႇလႆႈ ႁႂ်ႈၶဝ်ပေႃးတေယုမ်ႇႁဝ်း ၸင်ႇဢဝ်လွၵ်းလၢႆးၽႅတ်ႉတရႄႇသေမႃးဢုပ်ႇ။ ပေႃးတေယုၵ်ႉဢဝ်တၢင်းၽိတ်းၶဝ်မႃးလၢတ်ႈ ႁဝ်းတေၽၢတ်ႇဢွၵ်ႇ ဢဝ်မိူင်းၵွၼ်းၶေႃၼႆ ၸင်ႇၶဝ်တေယွမ်းဢုပ်ႇႁဝ်း။ လိူဝ်သေဝႃႈ ၶဝ်တေၽဵဝ်ႈမူၺ်ႉႁဝ်း ၼႂ်းမိူဝ်ႈႁႅင်းသိုၵ်းႁဝ်းၵေႃႈပႆႇယႂ်ႇ ၵူၼ်းမိူင်းတႆးႁဝ်းၵေႃႈ ပႆႇၶဝ်ႈၸႂ်လွၵ်းလၢႆးၵၢၼ်ၽွမ်ႉႁူမ်ႈ လႄႈ လွၵ်းလၢႆးဢဝ်လွင်ႈထၢင်ႇႁၢင်ႈႁဝ်းၶိုၼ်း ႁူမ်ႈတင်းလွၵ်းလၢႆးပၢႆးလုၵ်ႉၽိုၼ်ႉ ၵူႈသၢင်ႇၵူႈပိူင်။ သီႇ ၵူၼ်းၸိူဝ်းတီႈဝႃႈ NCA ဢမ်ႇလီ ထၢမ်တူၺ်းပီႈၼွင်ႉၵူၼ်းမိူင်းတႆးႁဝ်းၶႃႈလူး။ ၼိုင်ႈ ၸွင်ႇမီးၵေႃႉလႂ် ၶႂ်ႈႁႂ်ႈပၢင်တိုၵ်း ၵိူတ်ႇၶိုၼ်ႈၵူႈလိူၼ်ၵူႈဝၼ်း။ သွင် ၸွင်ႇမီးၵေႃႉလႂ် ၶႂ်ႈႁႂ်ႈယႃႈမႃႉယႃႈၽိၼ်ႇ တဵမ်ဝၢၼ်ႈတဵမ်မိူင်း။ သၢမ် ၸွင်ႇမီးပီႈၼွင်ႉတႆးၵေႃႉလႂ် ၶႂ်ႈၵႂႃႇငၢႆႈပႆလူမ် မိူၼ်ၸိူင်ႉမီး NCA ယူႇယၢမ်းလဵဝ်။ သီႇ မီးတႄႇတႆး ပၢႆႈမႃးယူႇမိူင်းထႆးၼႆႉၵူၺ်း တိုၵ်းလႄႈ ၽၼ်းလႄႈ လိုပ်ႈလႄႈ ယိုဝ်းလႄႈ ႁဵတ်းသင်သိုၵ်းႁဝ်းဢမ်ႇယိုဝ်း။ ႁဵတ်းသင်သိုၵ်းတႆးႁဝ်းထွႆ။ ဢွႆပၢႆဝၢႆးမႃး သမ်ႉပၢႆၼႄဝႃႈ သိုၵ်းတႆးၵဵပ်းၵိၼ်ၶဝ်ႈၵူၼ်းမိူင်းလၢႆလၢႆ ဢမ်ႇႁႄႉၵင်ႈပၼ်ပေႃႈမႄႈၵူၼ်းမိူင်း။ ပေႃးပိူၼ်ႈႁွင်ႉၵႂႃႇႁဵတ်းသိုၵ်း သမ်ႉၵုမ်ႇဢွၼ်ၵၼ်ပၢႆႈ ၵူၼ်းၸိူဝ်းၼႆႉ တိုၵ်ႉမီးတင်းၼမ်။ ဢမ်ႇႁူႉၵဵမ်းၵၢၼ်မိူင်း သမ်ႉၶႂ်ႈလၢတ်ႈ ၼႂ်းမိူဝ်ႈႁႅင်းသိုၵ်းႁဝ်းပႆႇယႂ်ႇ။ ပေႃးတိုၵ်းတေလႆႈသင် ပေႃးဢမ်ႇတိုၵ်းသမ်ႉတေပဵၼ်ႁိုဝ်။ သင်ၸိူဝ်ႉဝႃႈႁႅင်းသိုၵ်းႁဝ်းယႂ်ႇ ၵူၼ်းမိူင်းၵေႃႈပွင်ႇၸႂ် ပိုတ်ႇပၢင်တိုၵ်းမိူဝ်ႈလႂ် ႁႂ်ႈပဵၼ်ပၢင်တိုၵ်းယႂ်ႇ တိုၵ်းပွၵ်ႈလဵဝ်ႁႂ်ႈမၼ်းယဝ်ႉ။ ပေႃးပဵၼ်မႃးမိူၼ်ဝႃႉၶဝ် ၵူၼ်းမိူင်းႁဝ်းၵူႈၵေႃႉမေႃၵၢၼ်သိုၵ်း ပေႃးထိုင်ၶၢဝ်းတိုၵ်း ၵူၼ်းသိုၵ်းၵူၼ်းမိူင်းလူဝ်ႇလုၵ်ႉၽွမ်ႉၵၼ်။ ၵူၼ်းမိူင်းၸွင်ႇပႃႈၽွမ်ႉ ထၢမ်ၶိုၼ်းတူဝ်ၵဝ်ႇၽွင်ႈၶႃႈလူး။ သင်ၸိူဝ်ႉဝႃႈ ပႃႇတီႇၵၢၼ်မိူင်းၵေႃႈပွင်ႇၸႂ် ၵူၼ်းမိူင်းတႆးၵေႃႈၽွမ်ႉၵၼ်ယဝ်ႉ တပ်ႉသိုၵ်းႁဝ်းၵေႃႈႁူမ်ႈၵၼ်လႆႈ။ ဢမ်ႇဝႃႈဝၼ်းၼႆႉ မိူဝ်ႈၽုၵ်ႈမိူဝ်ႈႁိုဝ်းၵေႃႈ တိုၵ်းဢဝ်မိူင်းၵွၼ်းၶေႃလႆႈၶႃႈယဝ်ႉ။ ယူႇတီႈၵူၼ်းမိူင်းႁဝ်းၵူၺ်း ၸွင်ႇပႃႈၽွမ်ႉၵၼ်ၶႃႈႁိုဝ်။ ႁႃႈ တီႈဢၼ်မၢင်ၸိူဝ်းလၢတ်ႈဝႃႈ သိုၵ်းတႆးႁဝ်းၶႃႈမီးၼမ်ယဝ်ႉ။ ပေႃးသိုၵ်းႁဝ်းပႆႇၽွမ်ႉၵၼ် မၼ်းပွင်ႇဝႃႈ ႁႅင်းသိုၵ်းဢၼ်ႁဵတ်းတႃႇပေႃႈမႄႈၵူၼ်းမိူင်းတႄႉတႄႉၼၼ်ႉ ႁႅင်းမၼ်းပႆႇယႂ်ႇ။ မိူင်းတႆးမီး 55 ၸႄႈဝဵင်း မီးသိုၵ်းပေႃးတဵမ်ၵႂႃႇၵူႈၸွၵ်ႉၵူႈၸဵင်ႇၵေႃႈ ၸွင်ႇပဵၼ်သိုၵ်းဢၼ်ႁဵတ်းတႃႇပေႃႈမႄႈၵူၼ်းမိူင်းတင်းမူတ်းၶႃႈႁႃႉ။ ဝူၼ်ႉတူၺ်းလီလီၶႃႈ တေလၢတ်ႈသင်ၵေႃႈ ယႃႇႁႂ်ႈပဵၼ်လွင်ႈတႅၵ်ႇယႅၵ်ႈ။ ၵူၼ်းမိူင်းတႆးမီးလၢႆလၢၼ်ႉ ႁဝ်းသမ်ႉမႃးလၢတ်ႈၵေႃႉလဵဝ်သေ ဢၢင်ႈဝႃႈပဵၼ်သဵင်ႁူဝ်ၸႂ်ၵူၼ်းမိူင်း သမ်ႉမႃးဢွၼ်ပိူၼ်ႈသႄႉၼႄးတပ်ႉသိုၵ်း သႄႉၼႄး NCA ၵိုင်ႇလီၵိုတ်းလႆႈၶႃႈယဝ်ႉ။ ပေႃးႁဝ်းဢမ်ႇႁူႉတႄႉတႄႉ ယႃႇပေလၢတ်ႈလွင်ႈၵူဝ်မၼ်းပဵၼ်လွင်ႈတႅၵ်ႇယႅၵ်ႈ။ ႁူၵ်း ၵႂၢမ်းမၢႆတီႈပွင်ႇလွင်ႈဝႃႈၾႅတ်ႇတရႄႇ ပေႃးတေလၢတ်ႈသိုဝ်ႈသိုဝ်ႈ မၼ်းဢမ်ႇၸႂ်ႈၵဵမ်းၵၢၼ်မိူင်း ၵွပ်ႈဝႃႈႁၼ်ထိုင်ပၵ်းပိူင်လၵ်းမိူင်းပီ 2008 ၼၼ်ႉ မၼ်းတေၵႄႈၼႂ်းသၽႃးဢမ်ႇလႆႈ ၽႂ်ၽႂ်ၵေႃႈႁူႉ။ ပေႃးၵူၼ်းမိူင်းၵေႃႈတူင်ႉတိုၼ်ႇ ပႃႇတီႇၵၢၼ်မိူင်းၵေႃႈၶဝ်ႈၸႂ် တပ်ႉသိုၵ်းတႆးႁဝ်းၵေႃႈႁူမ်ႈၵၼ်လႆႈ တေဢဝ်ဢၼ်ၼႆႉႁဵတ်းပဵၼ်ဢဵၼ်ႁႅင်းလူင်သေ တႃႇတေၵႄႈပၵ်းပိူင်လၵ်းမိူင်းပီ 2008 ၼွၵ်ႈသၽႃး။ ပေႃးထိုင်ဝၼ်းၼၼ်ႉမႃး တေဢဝ်ႁဵတ်းသင်ၾႅတ်ႇတရႄႇ ၸုတ်ႇမုင်ႈမၢႆတႄႉ မိူင်းတႆးၵွၼ်းၶေႃၶႃႈဢေႃႈ။ မိူဝ်ႈလဵဝ်ဢဝ် NCA ဢဝ်ၾႅတ်ႇတရႄႇပဵၼ်ၶေႃႈဢၢင်ႈသေ ဢဝ်ငမ်းယဵၼ်ၵိုတ်းတိုၵ်း ပူၼ်ႉမႃး 5-6 ပီယဝ်ႉ ႁဝ်းယင်းပႆႇမေႃပွင်ႇၸႂ် ႁဝ်းယင်းပႆႇႁႃတၢင်းၽွမ်ႉႁူမ်ႈၵၼ်လႆႈ။ ၼႂ်းမိူဝ်ႈမီးတိုဝ်ႉတၢင်း ၼႂ်းမိူဝ်ႈမီးၶၢဝ်းယၢမ်း NCA တေလူႉမိူဝ်ႈလႂ် ၽႂ်ၵေႃႈလၢတ်ႈဢမ်ႇလႆႈ။ ပေႃးပွင်ႇၸႂ်လွင်ႈ NCA ယဝ်ႉၵေႃႈ ၶတ်းၸႂ်ၵၼ်ၵႂႃႇၶႃႈလႄႈ။ တႃႇတေၽွမ်ႉႁူမ်ႈၵၼ်ၼၼ်ႉ မၼ်းဢမ်ႇယူႇၵႆ မၼ်းယူႇတီႈၸႂ်ႁဝ်းၵူၺ်း။ ၼိုင်ႈ ပေႃးတေတိုၵ်းသူၼ်း ဢွၼ်ၵၼ်ဝူၼ်ႉ ယႃႇႁႂ်ႈပႃးလွင်ႈသႄႉၼႄး မၼ်းတေဢမ်ႇသၢင်ႈလွင်ႈတႅၵ်ႇယႅၵ်ႈ။ သွင် ပေႃးႁဝ်းဢမ်ႇမီးလွင်ႈတႅၵ်ႇယႅၵ်ႈယဝ်ႉၵေႃႈ ႁဝ်းၶႃႈတေၶဝ်ႈဢွၵ်ႇႁႃၵၼ်လႆႈ လိူဝ်သေတီႈဢၼ်ပၢႆးဝူၼ်ႉႁဝ်းပႆႇမိူၼ်ၵၼ်ၼၼ်ႉၵူၺ်း။ သၢမ် ပေႃးႁဝ်းမေႃသေႃႇမေႃႁူၺ်းၵေႃႈ ဢၼ်ဝူၼ်ႉမိူၼ်ၵၼ်ၼၼ်ႉ မၼ်းတေမီးယူႇၼိုင်ႈၶေႃႈ။ သီႇ ပေႃးတေလၢတ်ႈလွင်ႈၽွမ်ႉႁူမ်ႈၵေႃႈ လူဝ်ႇဢဝ်ၶေႃႈၼၼ်ႉ ပဵၼ်တီႈတင်ႈသေ မႃးဢုပ်ႇၵၼ်။ ႁႃႈ ပေႃးၵူႈၵေႃႉၵေႃႈႁၼ်ၶႂ်ႈလႆႈမိူင်းတႆးၶိုၼ်း ဢွၼ်ၵၼ်ပိုၼ်ႉပႅတ်ႈမႃႇၼႃႉ လွင်ႈဢၼ်ပဵၼ်ၵၢၼ်သုၼ်ႇတူဝ်သေ ဢဝ်ၸိူဝ်ႉၸၢတ်ႈဝၢၼ်ႈမိူင်းပဵၼ်ယႂ်ႇ။ ႁူၵ်း တေႁဵတ်းၵၢၼ်ဢၼ်လႂ်ၵေႃႈ တိူင်ႇပၢင်ႇဢုပ်ႇဢူဝ်းၵၼ်သေ ဢဝ်သဵင်ၵူၼ်းၼမ်ႁၼ်လီယဝ်ႉ ၸင်ႇႁဵတ်း။ ၸဵတ်း ၽႂ်လၢတ်ႈသင်ၵေႃႈ လူဝ်ႇႁူႉၸၵ်းတီႈၽိတ်းတီႈထုၵ်ႇ ၸုၵ်းၼိူဝ်သဵၼ်ႈတၢင်းၵၢၼ်ၽွမ်ႉႁူမ်ႈသေ ဢွၼ်ၵၼ်ႁဵတ်းတႃႇၸိူဝ်ႉၸၢတ်ႈဝၢၼ်ႈမိူင်းႁဝ်း။ ပေႃးထိုင်ဝၼ်းၼၼ်ႉ